မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ပႃၼၵႃးပေႃႉ ၵူၼ်းပိုၼ်ႉတီႈမႆႈၸႂ် ၵူဝ်ပဵၼ်ၽေးသၽႃႇဝလူင်။ ၶၢဝ်ႇထႅင်ႈတွၼ်ႈၼိုင်ႈ လူင်ပွင်ၸိုင်ႈမိူင်းထႆး ပၼ်ၾၢင်ႉႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်သႂ်ႇၶွၼ်ႇ ၸွမ်းၼင်ႇၵိင်ႇၶၢဝ်းယၢမ်းတီႈမၵ်းမၼ်ႈ။ ၶၢဝ်ႇထႅင်ႈတွၼ်ႈၼိုင်ႈ ၼၢင်းၵေႃႉၼိုင်ႈ ၶီႇလူတ်ႉၶိူင်ႈ တေပွၵ်ႈႁိူၼ်း ၵူၺ်းၵႃႈဢမ်ႇတၼ်းထိုင် ပဵၼ်ၽေးၵိုင်ႉၵၢင်ႉသေ လူႉသဵင်ႈသၢႆၸႂ်ၵႂႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ပႃၼၵႃးပေႃႉ ၵူၼ်းပိုၼ်ႉတီႈဢွၼ်ၵၼ်မႆႈဢူၵ်းမႆႈၸႂ်။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပႃဢေႃး ဢမ်ႇၼၼ် ပႃၼၵႃး ပေႃႉမႃးတီႈၾင်ႇပၢင်ႇလၢႆႇတီႈၼိုင်ႈ တီႈမိူင်းမႅၵ်ႉသီႇၵူဝ်ႇၶႃႈ။ ႁဵတ်းႁႂ်ႈၵူၼ်းဢႅဝ်ႇလႄႇလႄႈ ၵူၼ်းၼႂ်းပိုၼ်ႉတီႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်။ ၵူၼ်းၼႂ်းပိုၼ်ႉတီႈတႄႉၵေႃႈ ဢွၼ်ၵၼ်မႆႈၸႂ်ၶႃႈၼေႃႈဝႃႈ ပဵၼ်ဢတီႇၼမိၵ်ႈဢမ်ႇပေႃးလီၼႆၶႃႈဢေႃႈ။ ပႃဢေႃးၼႆႉၶႃႈ တၢင်းယၢဝ်းမၼ်းၼႆႉၵေႃႈ တေမီးယူႇမွၵ်ႈ 30 ၾုတ်ႉ၊ ပေႃးဝႃႈဢဝ်မဵတ်ႉမၼ်းဝႃႈၼႆၵေႃႈ 9.14 မဵတ်ႉၼႆဢေႃႈ။ ပႃဢၼ်ၼႆႉၼႆႉ မၼ်းပဵၼ်သႅၼ်းပႃ တီႈဢၼ်ယူႇၼႂ်းၼမ်ႉပၢင်ႇလၢႆႇလိုၵ်ႉလိုၵ်ႉၶႃႈၼႃႇ၊ တၢင်းလိုၵ်ႉၼႆႉမွၵ်ႈ 3200 ပေႇၸိူဝ်းၼႆႉ ဢမ်ႇၼၼ်ၵေႃႈ 975 မဵတ်ႉ ႁဵတ်းၼႆဢေႃႈ။ လွင်ႈတီႈဢၼ်ပႃယူႇၼႂ်းၼမ်ႉလိုၵ်ႉ ပေႃႉမႃးတီႈၾင်ႇပၢင်ႇလၢႆႇၸိူင်ႉၼႆၼႆႉ တေလႆႈဝႃႈပဵၼ်ၼိုင်ႈၼႂ်းႁဵင်လၢၼ်ႉၼႆဢေႃႈ။ ၸွမ်းၼင်ႇလွင်ႈတၢင်းယုမ်ႇယမ်ၵူၼ်းပိုၼ်ႉတီႈၶဝ်တႄႉၵေႃႈလၢတ်ႈဝႃႈ ပေႃးဝႃႈႁၼ်ပႃၸိူင်ႉၼႆၼႆၸိုင် မၼ်းပဵၼ်သၢႆငၢႆငဝ်းလၢႆး ဢၼ်ပၼ်ၾၢင်ႉတိူၼ်းဝႃႈ တေၸၢင်ႈၵိူတ်ႇၶိုၼ်ႈပိူင်ပဵၼ်ၽေးသၽႃႇဝ ၼႂ်းဢမ်ႇႁိုင်ဢမ်ႇၼၢၼ်းၼႆႉ မိူၼ်ၸိူင်ႉၼင်ႇၽေးၽႅၼ်ႇလိၼ်ဝႆႁႃႉ ၽေးသူႇၼႃႇမီႇ ၶွၼ်ၼမ်ႉလူင်ႁႃႉၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉပၢႆးသၢႆႈၶဝ်တႄႉၵေႃႈလၢတ်ႈဝႃႈ မၼ်းဢမ်ႇၵဵဝ်ႇၶွင်ႈဢီႈသင်ၵၼ်လေႃႇ ဝႃႈၼႆသေတႃႉ တွၼ်ႈတႃႇပီႈၼွင်ႉၸပၢၼ်ႇၶဝ်တႄႉၵေႃႈ ယင်းတိုၵ်ႉမီးလွင်ႈတၢင်းယုမ်ႇယမ်ဝႃႈ ပႃသႅၼ်းၼႆႉၼႆႉၼႆ ပေႃးဝႃႈမၼ်းဢမ်ႇမီးလွင်ႈပဵၼ်ပၢႆလႅၵ်ႈလၢႆႈ ၼႂ်းၼမ်ႉလိုၵ်ႉဝႃႈသင်ဝႃႈၸိူင်ႉၼႆတႄႉၵေႃႈ မၼ်းတေဢမ်ႇပေႃႉမႃးတီႈၾင်ႇပၢင်ႇလၢႆႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈမၼ်းပေႃႉမႃးၸိူင်ႉၼႆတႄႉၵေႃႈ မၼ်းလႅပ်ႈတေၼႄ ဢတီႇၼမိၵ်ႈၽေးသၽႃႇဝသင်သေမဵဝ်းမဵဝ်း မၼ်းၸၢင်ႈပဵၼ်ၽေးသၽႃႇဝလူင်ၼႂ်းဢမ်ႇႁိုင်ဢမ်ႇၼၢၼ်းၼႆႉ ႁဵတ်းၸိူင်ႉၼႆဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မိူဝ်ႈၽွင်းတီႈဢၼ်ၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆလႄႈ ၶွၼ်ၼမ်ႉသူႇၼႃႇမီႇလူင်တီႈ ၾူႇၵူႇသျီႇမႃႇ မိူဝ်ႈပီ 2011 ၼၼ်ႉၵေႃႈ မီးၵူၼ်းႁူပ်ႉထူပ်းႁၼ်ပႃသႅၼ်းၼႆႉ ဢွၼ်တၢင်းတီႈတေပဵၼ်ၽေးသၽႃႇဝလူင် 2 ပီၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ nypost.com ဢွၵ်ႇဝႆႉဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈၶွၼ်ႇၶႃႈ။ မိူဝ်ႈလဵဝ်ၼႆႉၶႃႈ တၢင်းၾၢႆႇလူင်ပွင်ၸိုင်ႈမိူင်းထႆးၼႆႉၵေႃႈ ပၼ်ၾၢင်ႉႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်သႂ်ႇၶွၼ်ႇၼႆဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵႅမ်ၽူႈၶၢၼ်ပၢၵ်ႇႁွင်ႈၵၢၼ်ၸွမ်ၽွင်းလူင်မိူင်းထႆး ပိုၼ်ၽၢဝ်ႇဝႃႈ လူင်ပွင်ၸိုင်ႈပၼ်ၾၢင်ႉတိူၼ်းထိုင်ပၼ် ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ပေႃႈၵႃႉမႄႈၶၢႆ မႄႈၵႃႉဢွၼ်ႊလၢႆႊ ယူႇထုပ်ႉပိူဝ်ႇ ၵူၼ်းႁဵတ်းယူႇထုပ်ႉ ၵူၼ်းႁဵတ်းၶွင်ႇယူႇထုပ်ႉ လႄႈ ၵူၼ်းႁႃငိုၼ်းတၢင်းဢွၼ်ႊလၢႆႊ ဢိၼ်ႊၾူႊႁႅၼ်ႊသိူဝ်ႊ တီႈဢၼ်မီးလၢႆးလႆႈငိုၼ်းၶဝ်ႈၼၼ်ႉၼႆ ႁႂ်ႈယိုၼ်ႈၾွမ်ႇၶွၼ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ယိုၼ်ႈတၢင်းဢွၼ်ႊလၢႆႊၵေႃႈလႆႈ ဢမ်ႇၼၼ် ယိုၼ်ႈတၢင်းဢၼ်ပဵၼ်ၽိုၼ်ၸေႈၵေႃႈလႆႈၶႃႈ။ ပေႃးဝႃႈယိုၼ်ႈတၢင်းဢွၼ်ႊလၢႆႊတႄႉၵေႃႈ ယိုၼ်ႈတင်ႈတႄႇဝၼ်းမိူဝ်ႈၼႆႉ တေႃႇပေႃးႁွတ်ႈထိုင်ဝၼ်းထီႉ 8 လိူၼ်ထူၼ်ႈ 4 ပီ 2026။ ပေႃးဝႃႈယိုၼ်ႈမိူၼ်ၼင်ႇၸေႈ ပေႃးဝႃႈၼႆၸိုင်ၼႆ ယိုၼ်ႈလႆႈထိုင်ဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ၼႆႉ ဝႃႈၼႆၶႃႈဢေႃႈ။ ပွင်ႇဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉတႄႉၵေႃႈ ယိုၼ်ႈတၢင်းဢွၼ်ႊလၢႆႊၵေႃႈလႆႈ ဢဝ်ၸေႈသေၵေႃႈ သူင်ႇယိုၼ်ႈၵႂႃႇၵေႃႈလႆႈ ႁဵတ်းၼႆၶႃႈ။ သင်ၸိူဝ်ႉၼင်ႇဝႃႈ ဢမ်ႇယိုၼ်ႈၶွၼ်ႇ ပေႃးဝႃႈၼႆၸိုင်ၼႆ တေၸၢင်ႈၺႃးဢဝ်တၢင်းၽိတ်း ၶေႃႈထီႉၼိုင်ႈၶႃႈ။ ပေႃးဝႃႈဢမ်ႇယိုၼ်ႈၶွၼ်ႇ ၸွမ်းၼင်ႇၶိင်ႇၶၢဝ်းယၢမ်းတီႈဢၼ်မၵ်းမၼ်ႈၶႃႈ ၵေႃႈတေၸၢင်ႈၺႃးမႂ်ငိုၼ်းၼႆႉ 2000 ပေႃးယဝ်ႉၵေႃႈ တေၺႃးၶွၼ်ႇယွၼ်ႉလင်ၼႆၶႃႈယဝ်ႉၼေႃႈ 1.5% တေႃႇလိူၼ်။ ၶေႃႈထီႉသွင် သင်ႁူပ်ႉထူပ်းႁၼ်ဝႃႈ တင်ႈၸႂ်သေၵေႃႈ ပၢႆႈၶွၼ်ႇ ႁဵတ်းၵႅင်ႈဢမ်ႇႁူႉဢမ်ႇႁၼ်သေၵေႃႈ ဢမ်ႇသႂ်ႇၶွၼ်ႇၼႆသမ်ႉၼႆ ၸၢင်ႈၺႃးတၢမ်ႇၶွၵ်ႈ 1 ပီ မႂ်ငိုၼ်း 200,000 ဝၢတ်ႇ ဢမ်ႇၼၼ်ၵေႃႈ တင်းမႂ်ငိုၼ်းလႄႈတၢမ်ႇၶွၵ်ႈ။ ၶေႃႈထီႉသၢမ်သမ်ႉ သင်ၸိူဝ်ႉၼင်ႇဝႃႈ ပၼ်ၶေႃႈမုၼ်း ဢၼ်တူႉဢၼ်ပွမ် မၼ်းဢမ်ႇၸႂ်ႈလွင်ႈတႄႉၶႃႈၼေႃႈ ဢၼ်ၼႆႉၵေႃႈ ၸၢင်ႈၺႃးၶွၵ်ႈ 3 လိူၼ် တေႃႇထိုင် 7 ပီ မႂ်ငိုၼ်းတင်ႈတႄႇ 2000 တေႃႇထိုင် 20,000 ဝၢတ်ႇ ဝႃႈၼႆၶႃႈဢေႃႈ။ ၵူၼ်းတီႈဢၼ်မီးလၢႆးလႆႈငိုၼ်းၶဝ်ႈ ၵူႈၵေႃႉၵူႈၵူၼ်းၼၼ်ႉ တေလႆႈယိုၼ်ႈၾွမ်ႇၶွၼ်ႇၼႆၶႃႈ။ သင်ဝႃႈဢမ်ႇယိုၼ်ႈၼႆၵေႃႈ တေၸၢင်ႈၺႃးဢဝ်တၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၵဵင်းမႂ်ႇၼိဝ်း ဢွၵ်ႇဝႆႉၼႆဢေႃႈ။ ၶၢဝ်ႇငၢဝ်းႁူဝ်ၼႆႉ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ဝႃႈ မၼ်းသမ်ႉၵဵဝ်ႇၶွင်ႈဢီႈသင်ၵၼ် တင်းပီႈၼွင်ႉတႆး ၵဵဝ်ႇၶွင်ႈၵၼ်သင် တင်းပီႈၼွင်ႉႁႅင်းၵၢၼ်လႃႇၼႆ။ ဢၼ်တီႈၶႃႈဢဝ်မႃးသိုပ်ႇပိုၼ်ၽႄႈၼႆႉတႄႉၵေႃႈ ႁႂ်ႈပီႈၼွင်ႉၶႃႈၶဝ် လႆႈႁပ်ႉႁူႉဝႃႈ ပီႈၼွင်ႉၵူၼ်းထႆးၶဝ်ၵေႃႈၶႃႈၼေႃႈ ဢမ်ႇဝႃႈတေႁဵတ်းၵၢၼ် ၵူၼ်းၵႃႉၵူၼ်းၶၢႆႁႃႉ ပေႃႈၵႃႉမႄႈၵႃႉဢွၼ်ႊလၢႆႊ ပႃးၸဵမ်ၵၢၼ်ဢွၼ်ႊလၢႆႊလႄႈ ၸိူဝ်းၼႆႉၼႆႉ ပိူၼ်ႈၵေႃႈလႆႈသႂ်ႇၶွၼ်ႇမိူၼ်ၵၼ် ဢၼ်ဝႃႈၼၼ်ႉယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ဢၼ်ၼႆႉသမ်ႉပဵၼ်ၽေးၵိုင်ႉၵၢင်ႉၶႃႈဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 3 ပီ 2026 ၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈမႄႈႁွင်ႈသွၼ် လႆႈႁပ်ႉတိူင်ႇလၢတ်ႈဝႃႈ မီးလူတ်ႉၶိူင်ႈလမ်းၼိုင်ႈ လူမ်ႉ မီးၵူၼ်းလႆႈႁပ်ႉမၢတ်ႇၸဵပ်းၼႆၶႃႈၼေႃႈ။ ပဵၼ်ၵႂႃႇတီႈသဵၼ်ႈတၢင်းလူင်မၢႆ 1095 တီႈဢိူင်ႇႁူၺ်ႈၽႃ ၸႄႈဝဵင်းမိူင်းမႄႈႁွင်ႈသွၼ် ၸႄႈတွၼ်ႈမႄႈႁွင်ႈသွၼ်။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းတူၺ်း ၵေႃႈလႆႈၵႂႃႇႁူပ်ႉထူပ်းႁၼ် ၽူႈယိင်းၵေႃႉၼိုင်ႈၶႃႈၼေႃႈ ၼွၼ်းဝႆႉယူႇတီႈပိုၼ်ႉႁိမ်းႁွမ်းလူတ်ႉၶိူင်ႈၼၼ်ႉၼႆၶႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵူတ်ႇထတ်းတူၺ်းၶႃႈၼေႃႈ ဢၼ်ပဵၼ်မွၵ်ႇၵၼ်ႇၼွၵ်ႉ မၢၵ်ႇႁူဝ်ႁႄႉၽေးၼၼ်ႉၵေႃႈ တႅၵ်ႇၼႆၶႃႈ။ ဢၼ်ၼႆႉၵေႃႈ ၶၢတ်ႈလၢမ်းဝႃႈ ၵွၵ်းႁူဝ်ၼႆႉ လႅပ်ႈတေၵႂႃႇၽတ်ႉသႂ်ႇသဝ်ပုၼ်ႈလူင် ဢၼ်ပဵၼ်ပၢႆႉ ၾၢင်ႉတိူၼ်ၽေးဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈတူၺ်းဢၼ်မၼ်းၼၢင်းၼႆႉၵေႃႈ လူႉသဵင်ႈသၢႆၸႂ်ၵႂႃႇယဝ်ႉၼႆၶႃႈဢေႃႈ။ ၵူတ်ႇထတ်းတူၺ်းႁိမ်းႁွမ်းၼၼ်ႉၶႃႈ ႁူပ်ႉထူပ်းႁၼ်တူဝ်ငိုၼ်းၼႆႉ 4,407 ဝၢတ်ႇ ၾူၼ်းၼိုင်ႈလုၵ်ႈ ပေႃးယဝ်ႉၵေႃႈ ဝႂ်ထီႇ ဢၼ်တေဢွၵ်ႇၼႂ်းဝၼ်းထီႉ 16 လိူၼ်ထူၼ်ႈ 3 ပီ 2026 ၼႆႉ သွင်ဝႂ်။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃ ပိူဝ်ႈတႃႇၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈၵမ်းၼိုင်ႈ ယဝ်ႉၵေႃႈ တေတိတ်းတေႃႇၵပ်းသိုပ်ႇႁႃယၢတ်ႈပီႈၼွင်ႉ မႃးႁပ်ႉဢဝ်ၶၢပ်ႈတူဝ် ၵႂႃႇႁႅၼ်းလူႇတၢၼ်းပၼ်ၸွမ်း ၼင်ႇၾိင်ႈထုင်းသႃႇသၼႃႇမီးၼၼ်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶၢတ်ႈလၢမ်းဝႃႈ မၼ်းၼၢင်းၼႆႉ လႅပ်ႈတေလုၵ်ႉတီႈမႄႈႁွင်ႈသွၼ်သေၵေႃႈ တေပွၵ်ႈႁိူၼ်းတီႈၸႄႈဝဵင်းပၢင်မၢၵ်ႇၽႃႈ။ မိူဝ်ႈၽွင်းၼင်ႇၼၼ်သမ်ႉၼႆ ၾူၼ်သမ်ႉတူၵ်းၶႃႈၼေႃႈ သဵၼ်ႈတၢင်းၵေႃႈလႅပ်ႈတေမိုၼ်ႈ။ မၼ်းၼၢင်းၼႆႉၵေႃႈ ၶီႇလူတ်ႉၶိူင်ႈမႃးသေၵေႃႈ ထိုင်တီႈသမ်ႉပေႃးလႆႈလူမ်ႉၵႂႃႇ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ လႅပ်ႈတေႁေႃႈဝႆးၵေႃႈ လႅပ်ႈတေပႃးၸိူင်ႉၼႆဢေႃႈ။ ၵမ်းၼၼ်ႉလႄႈ ၽွင်းၶိင်ႇၶၢဝ်းတီႈဢၼ်ၾူၼ်တူၵ်း သဵၼ်ႈတၢင်းမိုၼ်ႈၼႆႉ ၽူႈမီးပုၼ်ႈၽွၼ်းၶဝ် ယွၼ်းပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈလႆႈသတိၼမ်ၼမ်သေၵမ်း ၼႂ်းတွၼ်ႈၶွင်ၵၢၼ်ၶီႇလူတ်ႉၶီႇလႃးဝႃႈသင်ဝႃႈၸိူင်ႉၼႆၼႆႉ။ ပေႃးဝႃႈၾူၼ်တူၵ်းၵေႃႈ သဵၼ်ႈတၢင်းၼႆႉမၼ်းမိုၼ်ႈ၊ ပေႃးဝႃႈသဵၼ်ႈတၢင်းမိုၼ်ႈၵေႃႈ မၼ်းၵႆႉပဵၼ်ၽေးၵိုင်ႉၵၢင်ႉလႆႈငၢႆႈ ဢၼ်ဝႃႈၼၼ်ႉၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇၶွၼ်းလၢၼ်ႉၼႃးတၢင်ႇဝႆႉၼႆၶႃႈ။ လႆႈႁူႉဝႃႈ မၼ်းၼၢင်းၼႆႉ ၸိုဝ်ႈႁွင်ႉဝႃႈ ၼၢင်းမိူင်းၼႆၶႃႈဝႃႈၼေႃႈ။ ထွမ်ႇတူၺ်းၸိုဝ်ႈတႄႉၵေႃႈ လႅပ်ႈတေပဵၼ်ပီႈၼွင်ႉတႆးၵေႃႈလူလူၶႃႈၼေႃႈ။ တီႈပၢင်မၢၵ်ႇၽႃၼႆႉၵေႃႈ မီးပီႈၼွင်ႉတႆးယူႇသဝ်းဝႆႉတင်းၼမ်ၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈဢၼ်မွင်ႇၸႂ်ၸွမ်းၼႆၶႃႈဢေႃႈ။ ယွၼ်းႁႂ်ႈၵူႈၵေႃႉယူႇလီလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။